ဢေႃႈၶႃႈ ယွၼ်းတူင်ႉတၢင်ႇမႂ်ႇသုင်ထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသတႃးၶဝ် ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ လႆႈမႃးထူပ်းထူပ်းၵၼ်တင်းၶႃႈ မိူဝ်ႈၸၢင်ႈၵမ်ႇထႅင်ႈဝၼ်းၼိုင်ႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ တေမႃးပွင်ႇလႅင်းၶၢဝ်ႇငၢဝ်းထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ သင်ဝႃႈပွင်ႇလႅင်းထိုင် ၵူၼ်းတီႈႁဵတ်းၵၢၼ်ၵေႃႇသၢင်ႈၼေႃႈ ပိူၼ်ႈႁွင်ႉယႃႇ ပဵၼ်ၶျၢင်ႈလဵၵ်းၶျၢင်ႈယႃႇ ၵူၼ်းတီႈမေႃဢွၵ်ႇလဵၵ်း မေႃၶျိူမ်ႈလဵၵ်းၼႆၶႃႈၼႃႇ။ တီႈဝတ်ႉႁဝ်းမိူဝ်ႈလဵဝ်ၼႆႉ လူဝ်ႇပူႇၼွၼ်း ဢမ်ႇၼၼ်ၵေႃႈ တဵင်ႈၼွၼ်းသွင်ၸၼ်ႉၼႆၶႃႈၼေႃႈ။ တွၼ်ႈတႃႇၸဝ်ႈသၢင်ႇ ၸဝ်ႈၸၢင်ႉဝတ်ႉမွၼ်ႉႁဝ်းၶႃႈၼႆၶႃႈၼႃႇ။ တွၼ်ႈတႃႇၸဝ်ႈသင်ႇၶႃႇႁဝ်းၶႃႈၼႆၶႃႈ။ မိူဝ်ႈလဵဝ်ၼႆႉ ၵျွင်းမၼ်းတႄႉ ႁဝ်းၶႃႈၵေႃႈ ႁဵတ်းယဝ်ႉယဝ်ႉၵူၺ်းၼႃႇ ဢဝ်ဝႃႈယင်းပႆႇမီးတဵင်ႈၼွၼ်းၼႆၶႃႈၼေႃႈ။ တေဢဝ်ၶဝ်ႈမႃးၼွၼ်းၵမ်းလဵဝ်ၵူၺ်းၼႃႇ ႁမ်ႉတေဢမ်ႇပေႃးၼႆ ယွၼ်ႉပိူဝ်ႈၼႆ ယွၼ်ႉလူဝ်ႇလႆႈမီးတဵင်ႈၼွၼ်း ဢမ်ႇၼၼ်ၵေႃႈ ၵူႇၼွၼ်းသွင်ၸၼ်ႉၼႆၶႃႈၼေႃႈ။ တၢင်းၼႆႉၶႃႈ မႃးတူၺ်းယဝ်ႉၵၼ်ၶႃႈၼေႃႈ။ တေႁဵတ်းတဵင်ႈ ဢၼ်ၼႆႉ ဢဝ်မႃးလဵဝ်ၼႆႉၵေႃႈ ၸဝ်ႈသၢင်ႇႁဝ်းၶႃႈၼႆႉၵေႃႈ ဢွၼ်ၵၼ်ႁဵတ်းယူႇၼႆၶႃႈၼေႃႈ။ ဢွၼ်ၵၼ်ႁဵတ်း ၸွႆႈၵၼ်ႁဵတ်းၽွင်ႈယူႇၼႆ။ ပေႃးဝႃႈ ၸဝ်ႈသၢင်ႇႁဝ်းၶဝ်ႁဵတ်းလၢႆလၢႆၵူၺ်းၵူၺ်းၼႃႇ မၼ်းတေထိူင်းၼႆၶႃႈၼႃႇၼေႃႈ။ သင်ဝႃႈမီးၶျၢင်ႉမီးယၢင်ႇ ၵူၼ်းတီႈၶဝ်မေႃႁဵတ်းၼႆၶႃႈၼေႃႈ ၶႂ်ႈမႃးဢဝ်ၵုသူဝ်ႇ ၶႂ်ႈမႃးၸွႆႈႁဵတ်းၸွႆႈသၢင်ႈၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ပေႃးဝႃႈၽႂ်လႂ်တေမႃးၼႆၵေႃႈ ၽႂ်လႂ်မီးၶၢဝ်းယၢမ်းတၼ်းၼေႃႈ ဝၼ်းသဝ်ဝၼ်းတိတ်ႉႁႃႉ ၼၼ်ႉၵေႃႈ ဝၼ်းလႂ်ၵေႃႈလႆႈၼႆၶႃႈၼေႃႈ လႆႈၵႂႃႇႁဵတ်းၵၢၼ် ၶႂ်ႈမႃးႁဵတ်း ၶႂ်ႈမႃးၸွႆႈႁဵတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ထူဝ်းမႃးႁႃမုၼ်ၸၢင်းၵေႃႈလႆႈ လၢတ်ႈမႃးႁႃမုၼ်ၸၢင်းၵွၼ်ႇၵေႃႈလႆႈ ၼၼ်ႉၵေႃႈလၢတ်ႈမႃးႁႃၸဝ်ႈသြႃႇၵေႃႈလႆႈၼႆၶႃႈၼေႃႈ။ မႃးၸွႆႈၵၼ်ႁဵတ်း မႃးဢဝ်ၵုသူဝ်ႇ ႁဵတ်းၵူႇၼွၼ်း တဵင်ႈၼွၼ်းသွင်ၸၼ်ႉၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉတၵႃႇသထႃး တီႈဢၼ်လႆႈ တီႈဢၼ်ပဵၼ်ၶျၢင်ႉ ပိူၼ်ႈႁွင်ႉယၢင်ႇ ၶျၢင်ႉလဵၵ်းၼေႃႈ ၶျၢင်ႉလဵၵ်း ၶျၢင်ႉသိူမ်ႈ တီႈဢၼ်မေႃသိူမ်ႈလဵၵ်း ဢွၵ်ႇလဵၵ်းၼႆၶႃႈၼေႃႈ။ ၼႆႉၵေႃႈ ယွၼ်းပွင်ႇလႅင်းၶၢဝ်ႇငၢဝ်းဢၼ်ၼႆႉသေ ႁႂ်ႈပေႃႈမႄႈပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈႁူႉထိုင်ၵၼ်ၼႆၼေႃႈ။ မီးၶၢဝ်းယၢမ်းတၼ်း မီး ၶႂ်ႈႁဵတ်းၵၢၼ်လီၵုသူဝ်ႇ ၶႂ်ႈႁဵတ်း ပိူၼ်ႈႁွင်ႉယၢင်ႇ ၵႃႇယၵုသူဝ်ႇၼေႃႈ ဢဝ်ဢဵၼ်ဢဝ်ႁႅင်းမႃးၸွႆႈႁဵတ်းၸွႆႈသၢင်ႈ မႃးႁဵတ်းတဵင်ႈၼွၼ်း ၵူႇၼွၼ်း ပၼ်ၸဝ်ႈသၢင်ႇႁဝ်းၶႃႈ တီႈဝတ်ႉမွၼ်ႉၼႆၶႃႈၼေႃႈ သွင်ၸၼ်ႉၼႆၶႃႈၼႃႇ။ ဢၼ်ၼႆႉၼႆၵေႃႈ သင်ဝႃႈၽႂ်လႂ်မီးၶၢဝ်းယၢမ်းတၼ်း ၶၢဝ်းယၢမ်း မီးၶၢဝ်းယၢမ်းတၼ်း ဝေႇလႃႇဝၢင်ႈ ၶၢဝ်းယၢမ်းတၼ်းၼေႃႈ ၼႆၵေႃႈ ဢွၼ်ၵၼ်မႃးၸွႆႈႁဵတ်းၸွႆႈသၢင်ႈလႆႈၼႆၶႃႈၼေႃႈ။ ပေႃးဝႃႈၽႂ်လႂ်တေမႃးၼႆၵေႃႈ ဢွၼ်ၵၼ်တိတ်းတေႃႇမႃးတီႈမုၼ်ၸၢင်း တီႈမၢႆၾူၼ်းမုၼ်ၸၢင်း 0659109920 ၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တိတ်းတေႃႇမႃးႁႃတင်းၸဝ်ႈသြႃႇႁဝ်းၶႃႈ ဝတ်ႉမွၼ်ႉ မၢႆၾူၼ်း 0812872264 ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈပေႃႈမႄႈတၵႃႇၶဝ် ထူဝ်းမႃးၵွၼ်ႇၼႆ မုၼ်ၸၢင်းၶဝ်လႆႈတဵမ်ႁၢင်ႈႁႅၼ်းၶွင်ဝႆႉၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၽႂ်လႂ်မီးၶၢဝ်းယၢမ်းတၼ်းမႃး ပိူၼ်ႈၼႃႇ ႁႂ်ႈမီးဢဵၼ်ႁႅင်းငိုၼ်း ဢဵၼ်ႁႅင်းယၢင်ႇ ၶႂ်ႈၸွႆႈထႅမ် လွင်ႈလဵၵ်းလွင်ႈယၢင်ႇၼႆၵေႃႈလႆႈၼႆၶႃႈၼေႃႈ။ ပေႃးဝႃႈလဵၵ်းႁဝ်းၶႃႈၼႆၵေႃႈ လႅပ်ႈတဵမ်ပေႃးလီၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈၽႂ်လႂ်မီးၸႂ်ၸေႇတၼႃႇ ၶႂ်ႈႁဵတ်းၸဝ်ႈတႃႇၼ ၶႂ်ႈၸွႆႈၶႂ်ႈထႅမ်ၼႆၵေႃႈ ၸွႆႈထႅမ်မႃးလႆႈယူႇၼႆၶႃႈၼေႃႈ။ ပေႃးဝႃႈၽႂ်ယူႇၸွမ်းလွႆသၵဵတ်းဝႃႈ ၼႂ်းၵဵင်းမႆႇဝႃႈ ၸိူင်ႉၼႆၵေႃႈ ဢမ်ႇၶႂ်ႈဢဝ်ငိုၼ်းမႃးၵေႃႈ ၶႂ်ႈသိုဝ်ႉလဵၵ်းမႃး ယဝ်ႉၵေႃႈ မႃးလူႇ မႃးၸွႆႈမႃးထႅမ်ၼႆၵေႃႈလႆႈၼႆၶႃႈၼေႃႈ။ လဵၵ်းၵေႃႈတေပဵၼ်လဵၵ်းၼႃႈသၢမ် လဵၵ်း ပိူၼ်ႈႁွင်ႉယၢင်ႇ လဵၵ်းၵွင်ႇမႆႉၶိတ်ႇၼေႃႈ လႄႈၵေႃႈ လဵၵ်းၼိဝ်ႉၶုၼ်ၼိဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵမ်ႉၸေႇတၼႃႇ ပေႃႈမႄႈပီႈၼွင်ႉတၵႃႇသထႃးၶဝ်ၼႆၶႃႈၼေႃႈ။ ဢေႃႈၶႃႈ မုၼ်ၸၢင်းၵေႃႈလႆႈမႃးပရၵၢတ်ႇ လႆႈမႃးပွင်ႇလႅင်းလွင်ႈ တေႁဵတ်းတဵင်ႈၼွၼ်း ၵူႇၼွၼ်းပၼ်ၸဝ်ႈသၢင်ႇႁဝ်းၶႃႈၼႆ မိူဝ်ႈလဵဝ်ၼႆႉ လူဝ်ႇၼမ်ဝႆႉၼႆၶႃႈၼေႃႈ။ ပေႃးဝႃႈၽႂ်လႂ်မီးၶၢဝ်းယၢမ်းတၼ်း ၶႂ်ႈမႃးႁဵတ်းၸွႆႈႁဵတ်းၸွႆႈသၢင်ႈၼႆၵေႃႈ မီးၶၢဝ်းယၢမ်းတၼ်းၼေႃႈ ၶႂ်ႈမႃးႁဵတ်းတႃႇၼၵုသူဝ်ႇတၢင်းလီ ၶႂ်ႈမႃးၸွႆႈႁဵတ်းၸွႆႈသၢင်ႈ ပၼ်ၵူႇၼွၼ်းတဵင်ႈၼွၼ်းၸဝ်ႈသၢင်ႇႁဝ်းၶႃႈ ဝတ်ႉမွၼ်ႉၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၽႂ်လႂ်မႃးဢမ်ႇလႆႈတႄႉတႄႉၵူၺ်းၼႃႇ ဢမ်ႇၶႂ်ႈလူႇၶႂ်ႈတၢၼ်းၼႆၵေႃႈ သိုဝ်ႉလဵၵ်းသိုဝ်ႉယၢင်ႇ မႃးလူႇမႃးတၢၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ မုၼ်ၸၢင်းမႃးပွင်ႇလႅင်းလွင်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။